ၵိၼ်မၢၵ်ႇသၢင်းၽေႃးၼႆႉ ပဵၼ်မူႁႃႉ ပဵၼ်ၵူၼ်း။ ၵူၼ်းမူႇ။ ဢေႃႈ။ လႆႈၵိၼ်မၢၵ်ႇသၢင်းၽေႃးထႅင်ႈလၢႆပီ။ 5 ပီၶိုင်ႈ။ ပႆမုၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၸိူဝ်းႁၢင်ႈလီၼႃႇၼေႃႈ။ ႁၢင်ႈလီလႃႈ။ တၢင်းၵိၼ်မီးယၢင်ႇၽွင်ႈၶႃႈ မိူဝ်ႈၼႆႉ။ ၼမ်ႉၶျၢပ်ႈပၢႆႉ။ ၼၼ်ႉ ၼႂ်းထူင်လူး မီးယၢင်ႇၼႃႇ။ လုၵ်ႈဢိၼ်ႇ။ ဢွၵ်ႇတူၺ်းလူး ဢွၵ်ႇတူၺ်းလူး မီးယၢင်ႇၽွင်ႈ။ မၢၵ်ႇၶၢမ် မၢၵ်ႇၶၢမ်ၼႆႉ မၢၵ်ႇၶၢမ်။ မၢၵ်ႇၶၢမ်သိုဝ်ႉမႃးႁဵတ်းသင်။ သိုဝ်ႉသႂ်ႇၽၵ်းၼမ်ႉသူတ်ႉဢဝ်။ ဢေႃႈ။ ၼမ်ႉသူတ်ႉ။ ၼႆႉ ၼႆႉ ၼၼ်ႉလူး ၼၼ်ႉလူး ၼႂ်းထူင် ဢွၵ်ႇတူၺ်းလူး မီးယၢင်ႇၼၼ်ႉ။ ယႅၼ်းယုင်းပႃႈ ယႅၼ်းယုင်း ယုင်း ၸိူဝ်း ဢၼ်ၼႆႉလူး ပိူၼ်ႈၵိၼ်ၵပ်းၶဝ်ႈႁႃႉ။ ဢမ်ႇၵပ်းၶဝ်ႈ ဢူဝ်ႈ တၢႆဢိူဝ်ႈ။ ဢဝ် ၵိၼ်မႃးၼႆႉ ဢမ်ႇၵိၼ်လႆႈႁႃႉ။ ဢမ်ႇလႆႈဢိူဝ်ႈ လၢႆၶႃႈ။ ဢဝ်ဝႆႉႁႅင်းဢိ ဢမ်ႇၵိၼ်ႁႃႉ မႄႈၼၼ်ႉ။ ဢမ်ႇၵိၼ် ဢူဝ်ႈ မၼ်းပဵၼ်ဢိူဝ်ႈ။ ဢေႃႈ။ ၸွႆႈႁဵတ်းၽၵ်းၼမ်ႉသူတ်ႉၵႂႃႇ ၵိၼ်ၵေႃႈ ၼမ်ႉသူတ်ႉၶႃႈ။ မိူဝ်ႈၼႆႉ လႆႈႁဵတ်းၽၵ်းလဵင်ႉႁႃႉ။ ဢိူဝ်ႈ။ ဢဝ် ၶိူဝ်းဢဝ်ယၢင်ႇထႅင်ႈ။ ၵိၼ်ၶိုၼ်းမႃး ဢဝ်ယူႇ ဢဝ်ယူႇၶႃႈ။ ၶိုၼ်းဢမ်ႇႁဵတ်းၵၢၼ်လႂ်ၶႃႈ။ ၵိၼ်မူယေႃးႁႃႉ တေႃႇမိူဝ်ႈၼႃႇ။ မူယေႃး။ ၼမ်ႉသူတ်ႉလူး ဢဝ်ယၢင်ႇႁဵတ်း။ မၢၵ်ႇၶိူဝ်။ မၢၵ်ႇၶိူဝ် ၶိူဝ်းဢမ်ႇၸႂ်ႈၼႃႇ။ ၸႂ်ႈဢိူဝ်ႈ။ တၵ်ႉၵဝ်တၵ်ႉလၢႆၵႃႈ။ ဢေႃႈ။ ၸွင်ႇဢရွႆႇႁႃႉ မူယေႃးၼႃႇ။ ဢရွႆႇၵႃႈ။ ထၢႆႇၶလိပ်ႉဝႆႉလူး။ ဢေႃႈ ဢေႃႈ။ ၼိုင်ႈ။ ဢၼ်ယၢင်ႇၵေႃႈ မိူဝ်ႈၼႆႉ ဢမ်ႇလႆႈၵႂႃႇၸူၼ်းၵႅဝ်ႈပိူၼ်ႈၼေႃႈ။ ဢိူဝ်ႈ။ ၵူၼ်းၵိၼ်လဝ်ႈဢမ်ႇမီးႁႃႉ။ ဢမ်ႇမီး ၵႃႈမီးၶႂ်ႈလဝ်ႈဝႃႈ။ ဢေႃႈ။ ၵႃႈၵိၼ်လုၵ်ႈမၼ်းၼေႃႈဝႃႈ ၼွၼ်းၵိၼ်လုၵ်ႈၼဝ်ႈၼႃႇ မုၼ်းၼႃႇ။ ဢေႃႈ မၼ်းဝႃႈၼၼ်ႁႃႉ။ မႆႈၸႂ်ႈ ဢၼ်ၼႆႉ ဢဝ်ၼႆႉထိုင်ပၢႆၼႆႉ။ ဢေႃႈ။ 5 ဝၼ်းဝႃႈ ၵႃႈၼွၼ်းၼဝ်ႈၼႃႇ မုၼ်းၼႃႇ။ ပေႃးၵႂႃႇၸူၼ်းၵႅဝ်ႈမၼ်းၼႆႉ မၼ်းဢဝ်လဝ်ႈလဵင်ႉႁႃႉ။ ဢဝ်လဵင်ႉ လဵင်ႉၵႂႃႇ မၼ်းမဝ်း ဢၼ်ၼႆႉ ဢၼ်ၼႆႉ ၶႂ်ႈလဝ်ႈၼမ်ႉၸူမ်ႈမႄး။ ဢေႃႈ မႂ်းၵေႃႈဝႃႈ ယႃႇသႂ်ႇၼႆၵႃႈ။ ယႃႇသႂ်ႇ။ ၵမ်းၵဝ်ၸႂ်ႁၢႆႉၼႃႇၼႆၵႃႈ။ ၸႂ်ႁၢႆႉ မိူဝ်းၼႃႈမိူဝ်း ဢၼ်ၼႆႉ ဢမ်ႇမိူဝ်းထိုင်ႁိူၼ်းၼႃႇ။ ဢေႃႈ ဝႃႈၼၼ်ႁႃႉ။ ဢမ်ႇမိူဝ်းၼႃႇ။ ၵမ်းလူမ်ႉၼႂ်းႁွင်ႈ ဢိူဝ်ႈ ၼႆၼေႃႈ။ လူမ်ႉၼႂ်းႁွင်ႈမၼ်းၵႂႃႇ ပိူဝ်ႈၵႂႃႇ။ ဢၼ်ၼႆႉ ၵိၼ်လဝ်ႈမၼ်းလႆႈ တႃႇလႆႈႁႃႉ။ ဢေႃႈ။ လႆႈဢႃႈ။ ဢူဝ်းႁူဝ်း ၶိတ်းတင်းတူႈလၢႆပိၼ်ႈၼႆၼေႃႈ။ ပၢပ်ႇၵၼ်ၼေႃႈ။ ယၢမ်ႈမဝ်းလၢႆပွၵ်ႈၵေႃႈလႃႇ။ ႁႃႈပွၵ်ႈ ဢိူဝ်ႈ မၼ်းမဝ်း မဝ်းႁွင်ႈၼမ်ႉပိူၼ်ႈလႄႈ။ ဢေႃႈ လဝ်ႈလႅင်ႁႃႉ လဝ်ႈၶၢဝ်။ လဝ်ႈလႅင်။ ဢေႃႈ။ ထၢင်ႇၵိၼ်ၵၢၼ်မၼ်းမဝ်း ဢိူဝ်ႈ။ ဢေႃႈ ပေႉလူး ပၼ်ပၼ်ၵိၼ်ႁႃႉ။ ဢၼ်ၼႆႉ ဢၼ်ၼႆႉငၢႆႈထွၵ်ႈ ဢမ်ႇတွင်ႈထွၵ်ႈ လဝ်ႈၵဝ်ႇၼႃႇ။ ဢေႃႈ။ မၼ်းပဵၼ်ၼႃႇ။ ၵမ်းၵဝ်ယွင်ႇသွင်ၵမ်းၼႃႇၼႆၼေႃႈ။ သွင်ၵမ်းလဵဝ်ဢႃႈ။ ၵူႈဝၼ်းၼႃႇ ၸွင်ႇယွင်ႇႁႃႉ။ ယွင်ႇ ဢိူဝ်ႈ။ ယွင်ႇၼမ်ႁႃႉ ယွင်ႇဢေႇ။ ၼမ်ဢေႇ။ ဢၼ်ၼႆႉ မၼ်းပဵၼ်ႁွင်ႈၼမ်ႉႁႃႉ။ ဢိူဝ်ႈ။ တွင်းသၼုၵ်ႉၵႂႃႇႁႃႉ ၵႂႃႇၸူၼ်းၵႅဝ်ႈဝၼ်းၼႃႇ။ သၼုၵ်ႉ ဢေႃႈ။ ဢၼ်ၼႆႉ ဢဝ်လဝ်ႈ ဢမ်ႇတွင်ႈဢဝ်လဝ်ႈ ၸူမ်ၼေႃႈၵၼ်။ ဢေႃႈ။ မၼ်းပဵၼ်ၼႃႇ။ ဢမ်ႇၵူဝ်လႆႈဝူတ်ႈၵဝ်ၼႄႇၼႆၼေႃႈ။ ပေႃးၵဝ်ၵိၼ်လဝ်ႈလႆႈ ၵဝ်သပ်းႁူၼႃးၼႆၼေႃႈ။ သပ်းၼႃး ဢဝ်မိတ်ႈ ဢၼ်ၼႆႉ ဢဝ်မိတ်ႈတူဝ်ႈဢီႈတူဝ်ႈၽႃႈၽၼ်းၵႂႃႇၼေႃႈ။ ယႃႇသႂ်ႇထႅင်ႈၼႃႈၼႆႉၼႃႇ။ သႂ်ႇထႅင်ႈ။ ၵမ်းၵဝ်ယွင်ႇသွင်ၵမ်း ၼႆႉၼႃႇ။ ဢၼ်ၼႆႉ ဢၼ်ၼႆႉ ဢဝ်မိတ်ႈပၵ်းမၼ်းႁႃႉ တိုၵ်ႉၵၼ်ၼေႃႈ။ ပိူၼ်ႈႁဵတ်း ပိူၼ်ႈႁဵတ်း တႆးၵေႃႉၵၼ်လူး။ တႆးၵေႃႉမၼ်းၼႃႇ။ ႁဝ်းလၢတ်ႈလီလီဝႃႈ ယႃႇပေႁဵတ်းထႅင်ႈၼႃႈၼႆၵႃႈ။ ႁဵတ်းထႅင်ႈ။ တွင်းဝႆႉၼႆၼႃႇ။ ဢၼ်ၼႆႉ မၼ်းၼႃႇၸမ်လူး။ ၵိၼ်ၶဝ်ႈၼၼ်ႉ ၵိၼ်ၽၵ်းႁၢင်ႈၶႃႈ။ ဢိမ်ႇ။ ၵေႃႈၵိၼ်ႁႃႉ မူယေႃး။ မူယေႃး။ မူယေႃးႁႃႉ လုၵ်ႈၸိၼ်ႉ။ လုၵ်ႈၸိၼ်ႉ။ လုၵ်ႈၸိၼ်ႉႁႃႉ မူယေႃး။ မူယေႃး လုၵ်ႈၸိၼ်ႉ။ လုၵ်ႈၸိၼ်ႉႁႃႉ မူယေႃး။ မူယေႃး လုၵ်ႈၸိၼ်ႉ။ လုၵ်ႈၸိၼ်ႉႁႃႉ မူယေႃး။ မူယေႃး ၼေႃႈဝႃႈ တင်း မၼ်းယုင်ႈၼႃႇ။ ၸွင်ႇဢရွႆႇၶႃႈ။ ဢရွႆႇ။ ဢေႃႈ ၼမ်ႉၸူတ်ႉဢီႈသင်။ ဢၼ်ၼႆႉလႃႇ။ ၼမ်ႉၸူတ်ႉဢီႈသင်ၼၼ်ႉ။ သၢင်ႇၽေႃး။ ဢေႃႈ မႃးသၢင်ႇၽေႃး ၵိၼ်လၢႆတႃႇ။ ၶႃႈ။ သင်ဝႃႈပီႈၼွင်ႉၶဝ် ထုၵ်ႇႁူမႅၼ်ႈၸႂ်ၼႆ ယႃႇလိုမ်းတိတ်းတၢမ်းလႄႈ သျႄးပၼ်ၼမ်ၼမ်သေၵမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။